မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မွၼ်း တႆးတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ဝၼ်းထီႉ 30 လိူၼ်သႅပ်ႇထႅမ်ႇပႃႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ငဝ်းလၢႆးၼႂ်းမိူင်းၼွၵ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငဝ်းလၢႆးတူဝ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလူၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႉလႆႈငိုၼ်းထႆး ဝႂ် 1000 လႄႈ ဝႂ် 500 ဢၼ်ပွမ် တၢၼ်ႇလၢၼ်ႉပၢႆ တီႈၵဵင်းႁၢႆး။ ၶၢဝ်ႇထႆး ၵဵင်းမႂ်ႇၼိဝ်း တႅမ်ႈမွၵ်ႇၵႂႃႇဝႃႈ ၸဝ်ႈၼႃႈတီႈပရိႁၢၼ်ၵဵင်းႁၢႆးၶဝ် တီႉၺွပ်းလႆႈငိုၼ်းထႆးဢၼ်ပွမ် ဢၼ်မီးဝႂ် 1000 ဝၢတ်ႇ လႄႈ ဝႂ် 500 ဝၢတ်ႇ ၵႃႈၶၼ်တၢၼ်ႇငိုၼ်း 1 လၢၼ်ႉပၢႆၼႆယဝ်ႉ။ ၸဝ်ႈၼႃႈတီႈပရိႁၢၼ်ၵဵင်းႁၢႆး လၢတ်ႈၼႄၽူႈသိုဝ်ႇၶၢဝ်ႇဝႃႈ ယွၼ်ႉလႆႈၵူတ်ႇထတ်းႁႃႁၼ်ဝႃႈ မီးလွင်ႈသိုဝ်ႉၶၢႆငိုၼ်းပွမ် တီႈၼိူဝ်ဢွၼ်ႊလၢႆႊလႄႈ ၸင်ႇႁဵတ်းၵႅင်ႈပဵၼ်ၵူၼ်းသိုဝ်ႉသေ တီႉလႆႈၸုမ်းႁဵတ်းဢွၵ်ႇငိုၼ်းၸေႈဝႂ်ပွမ် မိူဝ်ႈဝၼ်းထီႉ 27 လိူၼ်ထူၼ်ႈ 9 ပီ 2022 ယၢမ်းဝၢႆးဝၼ်း 1 မူင်းၼႆယဝ်ႉ။ ၼႂ်းၶဝ်ၼၼ်ႉ မီးၼၢင်းသၢဝ် ထၼ်းဝႃးၽွၼ်း ဢႃႇယု 34 ပီ ပဵၼ်ၵူၼ်းမိူင်းပဝ်ႉ ၸႄႈတွၼ်ႈၵဵင်းမႂ်ႇ၊ ၼၢႆးၽဵတ်ႉ ဢႃႇယု 29 ပီ ပဵၼ်ၵူၼ်းၸႄႈတွၼ်ႈၶျႃႉၶျဵင်းသဝ်း လႄႈ ၼၢႆးဢပ်ႉတုလ်းမၼပ်ႉ ဢႃႇယု 25 ပီ ပဵၼ်ၵူၼ်းၸႄႈတွၼ်ႈသူင်ၶလႃ။ တီႉၺွပ်းလႆႈပႃးတင်း သၢၵ်ႈသေႇလၵ်းထၢၼ် ငိုၼ်းပွမ် ဝႂ် 1139 ဝႂ် တၢၼ်ႇငိုၼ်း 1,139,000၊ ဝႂ် 560 ဝႂ် တၢၼ်ႇငိုၼ်း 30,000၊ ႁူမ်ႈတင်းၶိူင်ႈဢီႇလိၵ်ႈ ပရိၼ်ႇတိူဝ်ႇ သွင်ၶိူင်ႈ၊ လူတ်ႉၵႃးႁွၼ်ႇတႃႇ သီမူၼ်ႇ ၼိုင်ႈလမ်းၼႆယဝ်ႉ။ ၸဝ်ႈၼႃႈတီႈၶဝ်လၢတ်ႈဝႃႈ မိူဝ်ႈၼႃႈၼႆႉ ဝၼ်းထီႉ 20 ၼၼ်ႉ ႁၢၼ်ႉၶၢႆၶူဝ်းၶွင် ၸႄႊဝႅၼ်ႊဢီႊလႅဝ်ႊဝႅၼ်ႊ ဢၼ်မီးၼႂ်းပွၵ်ႉတိၼ် 5 ဝဵင်းလွႆဝဵင်း ၸႄႈတွၼ်ႈၵဵင်းႁၢႆး တိူင်ႇလၢတ်ႈမႃးဝႃႈ မီးၵူၼ်းဢဝ်ငိုၼ်းပွမ် ဝႂ်ႁဵင် မႃးသိုဝ်ႉၶူဝ်းၼႆလႄႈ ၽုၺ်ႇတူၺ်း CC ၶႅမ်ႇရႃႇ ၵွင်ႈဝူင်းၸွၼ်းသေ လမ်းၶႆႈၸွမ်း ၸင်ႇသမ်ႉၵႂႃႇတီႉၺွပ်း ၼၢႆးဢပ်ႉတုလ်းမၼပ်ႉ တီႈၼႂ်းပွၵ်ႉလွႆႁၢင်ၵဵင်းႁၢႆး တီႉလႆႈပႃးငိုၼ်းပွမ် ဝႂ်ႁဵင်ႁႃႈဝႂ်၊ မၢႆၼပ်ႉငိုၼ်းသွင်ၵေႃႉ 9502582 မိူၼ်ၵၼ်ဝႃႈၼႆ။ မၼ်းလၢတ်ႈဝႃႈ လႆႈသိုဝ်ႉမႃးၼႂ်းဢွၼ်ႊလၢႆႊ လႆႈတႃႇ 10 ဝႂ် လႆႈပၼ် 1300 ဝၢတ်ႇၼႆလႄႈ ၸဝ်ႈၼႃႈတီႈၶဝ် ၸင်ႇႁဵတ်းၶႅင်ႈပဵၼ်ၵူၼ်းသိုဝ်ႉသေ သင်ႇဢဝ်ငိုၼ်းဝႂ်ႁဵင်ပွမ် တႃႇ 55 ဝႂ်။ ၵူၼ်းၶၢႆၵေႃႈ လုၵ်ႉတီႈၵုမ်ႇပၼီႇႁပ်ႉသူင်ႇၶူဝ်းၶွင် ဢၼ်မီးတီႈမိူင်းၽႄႈသေ သူင်ႇမႃးပၼ်တႄႉ။ ဝၢႆးၼၼ်ႉယဝ်ႉ ၸင်ႇလမ်းၸွမ်းငိုၼ်းသေ ၵႂႃႇတီႉၺွပ်းဢဝ်ၼႆယဝ်ႉ။ ၸဝ်ႈၼႃႈတီႈယေးငိုၼ်း လၢတ်ႈဝႃႈ တီႈမိူင်းထႆးၼႆႉ ဢၼ်တီႉလႆႈငိုၼ်းပွမ်ၼႆႉ ၼႂ်းၶၢဝ်းတၢင်း 8 ပီပူၼ်ႉမႃး ပွၵ်ႈၼႆႉ ပဵၼ်ဢၼ်ၼမ်တီႈသုတ်းယဝ်ႉၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းပၢႆႈၽေးသိုၵ်း တီႈဝဵင်းၼမ်ႉတူႈ 300 ပၢႆ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ သိုၵ်းမၢၼ်ႈတင်းသိုၵ်းၶၢင် PDF လႄႈ သိုၵ်းၶၢင် KIA ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တၢင်းပၢင်ႁၢႆး ႁဵတ်းႁႂ်ႈၵူၼ်းပိုၼ်ႉတီႈ 300 ပၢႆ ဢွၼ်ၵၼ်ပၢႆႈၶဝ်ႈဝဵင်း ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ မိူဝ်ႈဝၼ်းထီႉ 28 လိူၼ်သႅပ်ႇထႅမ်ႇပႃႇ ပီ 2022 ယၢမ်းႁူဝ်ၶမ်ႈ ၵူၼ်းဝၢၼ်ႈၵုင်းၵယႃး ႁူဝ်ၵူၼ်း 336 ၵေႃႉ ဢွၼ်ၵၼ်ပၢႆႈၽေးသိုၵ်း မႃးသွၼ်ႈယူႇဝႆႉတီႈ ဝတ်ႉပုပယုင်ႇ ပွၵ်ႉ 8 ၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵမ်ႈၼမ်ပဵၼ်လုၵ်ႈဢွၼ်ႇ ၼၢင်းယိင်းလႄႈၵူၼ်းထဝ်ႈ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်။ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်း ဝဵင်းၼမ်ႉတူႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ပဵၼ်ၵူၼ်းဝၢၼ်ႈၵုင်းၵယႃးၶႃႈဢေႃႈ။ ပၢႆႈမႃး ႁူဝ်ၵူၼ်းတေမီးမွၵ်ႈ 336 ၵေႃႉ၊ ၼႂ်းၼၼ်ႉ ပႃးၽူႈယိင်း 170 ပၢႆ ၽူႈၸၢႆး 100 ပၢႆ။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၶႃႈဢေႃႈ။ ၵမ်ႈၼမ်ပဵၼ်ပီႈၼွင်ႉၸဝ်ႈတဢၢင်း ၵူၼ်းထဝ်ႈ လုၵ်ႈဢွၼ်ႇ လႄႈၼၢင်းယိင်း။ သင်ဝႃႈသိုၵ်းမၢၼ်ႈဢမ်ႇထႅမ်ႁႅင်းသိုၵ်း သွၵ်ႈတဝ်ၼႂ်းထိူၼ်ႇထႅင်ႈၸိုင် ပၢင်တိုၵ်းတႄႉ တေဢမ်ႇပဵၼ်။ ငိၼ်းဝႃႈ သိုၵ်းမၢၼ်ႈထွႆယဝ်ႉၼႆၶႃႈ။ ဝၢၼ်ႈၵုင်းၵယႃးၼႆႉ တေယၢၼ်ၵႆၵၼ်တင်းဝဵင်း မွၵ်ႈ 12 လၵ်း ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 9 ပီ 2022 ယၢမ်းဝၢႆးဝၼ်း ၶွင်ႇသီႇသိုၵ်းမၢၼ်ႈ ယိုတ်းမိူင်း တပ်ႉၶမယ 324 တင်းသိုၵ်းၶၢင် KIA လႄႈ PDF ယိုဝ်းၵၼ် တၢင်းပၢင်ႁၢႆးႁၢဝ်ႈႁႅင်း။ သိုၵ်းမၢၼ်ႈယိုဝ်းၵွင်ႈၸူး တၢင်းပွတ်းတွၼ်ႈပုၼ်ႉ ဢမ်ႇယွမ်း 10 လုၵ်ႈ။ ဝၼ်းထီႉ 27 ၼၼ်ႉၵေႃႈ သိုၵ်းမၢၼ်ႈၼႆႉၵူၺ်းၼင်ႇၵဝ်ႇ လုၵ်ႉတီႈတပ်ႉၶဝ်ၼႆသေ ယိုဝ်းၵွင်ႈလူင်ၵႂႃႇ တၢင်းပၢင်ႁၢႆး ဢမ်ႇယွမ်းမွၵ်ႈ ၸဵတ်းပႅတ်ႇလုၵ်ႈၼႆယူႇယဝ်ႉ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝဵင်းမိူင်းလႃး လၢင်ႉတွင်းမႃး 10 ဝၼ်းပၢႆ တေသိုပ်ႇႁႂ်ႈၵၵ်းတူဝ်ၵႂႃႇထႅင်ႈ။ ဝဵင်းမိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 4 တေသိုပ်ႇပိၵ်ႉဢိတ်း လၢင်ႉတွင်းထႅင်ႈ ပွၵ်ႈၼႆႉ တေဢမ်ႇပၼ်ၵူၼ်းပိုၼ်ႉတီႈဢွၵ်ႇႁိူၼ်း ႁႂ်ႈၵၵ်းတူဝ်ယူႇၼႂ်းႁိူၼ်းယေးၽႂ်မၼ်း ဝႃႈၼႆ။ ပေႃးထိုင်မႃးဝၼ်းထီႉ 1 လိူၼ်ထူၼ်ႈ 10 ပီ 2022 ၼႆႉၸိုင် တီႈဝဵင်းမိူင်းလႃး ၼႃႈလိၼ်ၶိုၵ်ႉတွၼ်းမၢႆ 4 NDAA ၼႂ်းၸိုင်ႈတႆးပွတ်းဢွၵ်ႇၶူင်း တေသိုပ်ႇပိၵ်ႉဢိတ်း လၢင်ႉတွင်းၵႂႃႇထႅင်ႈ ၸွမ်းသဵၼ်ႈတၢင်းသၢႆတၢင်းလူင် လႄႈ ပွၵ်ႉယွမ်ႈ ႁၢမ်ႈၵူၼ်းပိုၼ်ႉတီႈဢွၵ်ႇႁိူၼ်း ႁႂ်ႈၵၵ်းတူဝ်ယူႇဝႆႉၼႂ်းႁိူၼ်းယေး တႃႇႁႂ်ႈၵႅတ်ႇၶႄႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉလႆႈ ဝႃႈၼႆ။ ၵူၼ်းဝဵင်းမိူင်းလႃး လၢတ်ႈတီႈၽူႈတွႆႇႁွၵ်ႈဝႃႈ တေႃႈလဵဝ် တီႈမိူင်းလႃးၼႆႉ လၢင်ႉတွင်းဝႆႉယူႇ ၵူၺ်းၵႃႈ ပဵၼ်ၶၢဝ်းဢဝ်ၶဝ်ႈဢဝ်ၼမ်ႉ လႄႈ ဢွၵ်ႇဝၢၼ်ႈဢွၵ်ႇၶူင်ႇလႆႈယူႇ။ ပေႃးထိုင်ဝၼ်းထီႉ 1 ၼႆႉၵူၺ်းဢေႃႈ တေပိၵ်ႉဢိတ်းသဵၼ်ႈတၢင်းထႅင်ႈ။ တႄႇၼၼ်ႉၵႂႃႇတႄႉ ႁၢမ်ႈဢွၵ်ႇႁိူၼ်းယေးၽႂ်မၼ်း။ ၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇဢွၵ်ႇမႃး မိူဝ်ႈဝၼ်းထီႉ 28 ၼႆႉၶႃႈဢေႃႈ ဝႃႈၼႆ။ ယၢမ်းလဵဝ် ဢွင်ႈတီႈၵၵ်းတူဝ် တီႈသိူဝ်လိုဝ်း လႄႈ မိူင်းလႃးတႄႉ ၵူၼ်းတဵမ်သတ်းဝႆႉတင်းသွင်တီႈယဝ်ႉ။ မိူဝ်ႈလဵဝ် တီႈၵၵ်းတူဝ်သိူဝ်လိုဝ်း လႄႈ မိူင်းလႃးၸိူဝ်းၼႆႉ တဵမ်ဝႆႉမူတ်းယဝ်ႉ။ ဢၼ်ပဵၼ်ၶူဝ်ႇဝိတ်ႉၵမ်းၼႆႉတႄႉ တီႈမိူင်းလႃးၼႆႉ ပႆႇမီးလွင်ႈလူႉတၢႆ။ ၵူၺ်းၵႃႈ သဵၼ်ႈသၢႆမၢႆၵူၼ်းၸပ်းတႄႉၵေႃႈ ပႆႇႁူႉတႅတ်ႈတေႃး။ တီႈၼႂ်းဝၢၼ်ႈၶႃႈၶဝ်ၼႆႉ ပဵၼ်ႁိုဝ် ပဵၼ်ပဵၼ်ႁၢႆႁၢႆၸိူင်ႉၼႆ တေမီးမွၵ်ႈ 20 လင်ႁိူၼ်းၼႆယဝ်ႉ ဝႃႈၼႆ။ ယၢမ်းလဵဝ် ၸွမ်းတၢင်းလူင် ၼႂ်းဝဵင်းမိူင်းလႃးၸိူဝ်းၼႆႉ ယဵၼ်သီဝႆႉမူတ်းယဝ်ႉ။ လူတ်ႉၵႃးၵႂႃႇမႃးၵိုၼ်း မိူၼ်မိူဝ်ႈၵူႈပွၵ်ႈၼၼ်ႉတႄႉ ဢမ်ႇမီးယဝ်ႉ။ ယဝ်ႉၵေႃႈ ၵူၼ်းႁဵတ်းၵၢၼ်ၸိူဝ်းၼႆႉၵေႃႈ ႁဵတ်းတီႈလႂ် ၼွၼ်းတီႈၼၼ်ႈ တၵ်းတေလႆႈၵၵ်းတူဝ်ယူႇဝႆႉတီႈၼၼ်ႈၵူၺ်း ဝႃႈၼႆ။ ၸဝ်ႈၼႃႈတီႈၾၢႆႇၽွင်းငမ်း လႄႈ ၾၢႆႇပၢႆးယူႇလီမိူင်းလႃး သင်ႇပိၵ်ႉလၢင်ႉတွင်း တီႈဝဵင်းမိူင်းလႃးမႃး တင်ႈတႄႇဝၼ်းထီႉ 16 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ၶိုၼ်း 10 မူင်း 30 ၼႃးထီး ၼင်ႇႁိုဝ်တၢင်းပဵၼ်ၶူဝ်ႇဝိတ်ႉ တေဢမ်ႇၽႄႈလၢမ်းႁၢဝ်ႈႁႅင်းၼၼ်ႉ တေၵူတ်ႇထတ်းၵူၼ်းၼႂ်းဝဵင်းၵူႈၵေႃႉ NDAA ပိုၼ်ၽၢဝ်ႇဝႆႉၼင်ႇၼႆ။ ယဝ်ႉၵေႃႈ ၵွင်းမူးဢႃႇယု 500 ပီပၢႆ သူႇၼိုင်ႈ ႁိမ်းၵၢတ်ႇဝူဝ်းလၢႆး ၵဵင်းမႂ်ႇၼၼ်ႉ ၵူၼ်ႇပင်း။ ၵွင်းမူးသီႇသူႇၽၢၼ်း ၵွင်းမူးၵဝ်ႇၵႄႇ ဢႃႇယု 500 ပီပၢႆ ဢၼ်တင်ႈဝႆႉတီႈၼႂ်းပွၵ်ႉၸၢင်ႈငိုၼ်း ၵၢတ်ႇဝူဝ်းလၢႆး ဝၢၼ်ႈသဝ် ၵၢင်ဝဵင်းၵဵင်းမႂ်ႇၼၼ်ႉ ၵူၼ်ႇပင်းၵႂႃႇ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 9 ပီ 2022 ယၢမ်းႁူဝ်ၶမ်ႈ မွၵ်ႈ 6 မူင်း ဝႃႈၼႆ။ ၸဝ်ႈၼၢင်းၵျွင်း လၢတ်ႈဝႃႈ ၼႂ်းဝူင်ႈၼႆႉ ၾူၼ်တူၵ်းႁႅင်းဢမ်ႇထၢတ်ႇ။ ၵွင်းမူးသီႇသူႇၽၢၼ်းၼႆႉ ပဵၼ်ၵွင်းမူးၵဝ်ႇၵႄႇ မီးဢႃႇယု 500 ပီယဝ်ႉ။ ၽွင်းပၢၼ်ၼၼ်ႉ ၵေႃႇသၢင်ႈၵွင်းမူး သမ်ႉဢမ်ႇသႂ်ႇၶူင်းလဵၵ်းသင်ဝႆႉၼႂ်း။ ယၢမ်းလဵဝ် ၺႃးၼမ်ႉၾူၼ်ၸုမ်းၶဝ်ႈႁႅင်းလႄႈ ၵွင်းမူးၶိတ်ႇႁွႆးၸႃႉသေ ၵိူင်းမႃးလႆႈဝူင်ႈပၢႆယဝ်ႉလႄႈ ၸင်ႇလႆႈၵူၼ်ႇပင်းမိူဝ်ႈၼႆႉ ဝႃႈၼႆ။ ၵွင်းမူးလႄႈ ဝတ်ႉသီႇသူႇၽၢၼ်းၼႆႉ ၵေႃႇသၢင်ႈမႃးမိူဝ်ႈပီ 2043 မႅၼ်ႈပီသုၵ်ႉရဵတ်ႉ 1500 တဵမ်။ ပၢၼ်ၶုၼ်မိူင်းၵဵင်းမႂ်ႇ ၽယႃးၵႅဝ်ႈ ရၢတ်ႉၶျဝူင်ႇမၢင်းငရၢႆး ပဵၼ်ၼႂ်းဝၢၼ်ႈၸၢင်ႈငိုၼ်း ဢၼ်ၵူၼ်းမိူင်းၵဵင်းမႂ်ႇ ႁူႉၸၵ်းဝႃႈ ပဵၼ်ပွၵ်ႉဢၼ်ၸိူဝ်ႉသၢႆၵဵင်းတုင် ၵေႃႇတင်ႈမႃးလႄႈ ၸဵမ်ဝတ်ႉဝႃးလႄႈ ၽၵ်းတူဝတ်ႉ ဢဝ်ငိုၼ်းၶႅၵ်ႇဝႆႉတင်းမူတ်း ပဵၼ်တီႈၸၼ်ၸႂ်ၵူၼ်းမိူင်းဢႅဝ်ႇလႄႇ ဢၼ်ၼိုင်ႈၼႆယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။